တၢင်းၼႃႈ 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 အရှေ့ဘက်။ တၢင်းလင် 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 အနောက်ဘက်။ တၢင်းၸၢၼ်း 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 တောင်ဘက်။ တၢင်းႁွင်ႇ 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 မြောက်ဘက်။ တၢင်းၶၢင်ႈ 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 ဘေးဘက်။ တၢင်းၼိူဝ် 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 အပေါ်ဘက်။ တၢင်းတႂ်ႈ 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 အောက်ဘက်။ တၢင်းၼႂ်း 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 အထဲဘက်။ တၢင်းၼွၵ်ႈ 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 အပြင်ဘက်။ တၢင်းၼႆႉ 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 ဒီဘက် ဒီဘက်မှာ။ တၢင်းၼၼ်ႉ တၢင်းပုၼ်ႉ တၢင်းၼၼ်ႉ တၢင်းပုၼ်ႉ ဟိုဘက် ဟိုဘက်မှာ။ ဟုတ်ကဲ့ပါ သိချင်တာရှိရင် comment မှာ မေးခဲ့နော်။